ဢသၢၵ်ႈတႄႉ ဢမ်ႇပႆႇယႂ်ႇၵႃႈႁိုဝ် တင်းလိုၼ်းလၢင်ႉႁေ တင်းလိုၼ်းႁၢႆႉႁေၼႆႉ မႃးၺႃးမိူဝ်ႈၵၼ်လီလီ ပေႃးထၢမ်မႃးႁဵတ်းသင်လႃႇၼႆ။ ၼႆႉၶႃႈၵူႈၵေႃႉ တႅင်ႇၼႃႈယဝ်ႉလဵပ်ႈလွႆးယဝ်ႉ လိုမ်းတႃးၵၼ်လႅတ်ႇ ၽႂ်သိုဝ်ႉလိူဝ်လွင်ႈယႂ်ႇႁေပိူၼ်ႈ ၵၼ်လႅတ်ႇၼႆႉၼႆ မိူဝ်ႈလႂ်ဝႃႈ ဢသၢၵ်ႈႁဝ်း 30 ၶိုၼ်ႈၼိူဝ်ၼႆ မၼ်းတေႁဵတ်းႁႂ်ႈႁဝ်းပဵၼ်ၼႃႈၽႃႈမဵတ်ႉငႃးမႃး ယဝ်ႉၵေႃႈထႅင်ႈလွင်ႈသမ်ႉတေမၢၼ်ႇလႅတ်ႇ ၵွၼ်ႇဢသၢၵ်ႈႁဝ်းပႆႇထိုင် 30 ၼၼ်ႉၼႆ ႁဝ်းၵေႃႈလုမ်းလႃးဝႆႉပၼ်။ မၢင်ၵေႃႉၼႆႉ တေၵႆႉလႄႇဝႃႈၼႃႇ ႁဝ်းယူႇမိူင်းတႆး ယူႇမိူင်းႁဝ်း ႁဝ်းတမ်ႇတွၼ်ႈတႃး ၸႂ်ႈဢေႃႈ ပႃးတင်းတူဝ်ၼွင်ႉလၢဝ်ၵေႃႈ မိူဝ်ႈႁဝ်းယူႇမိူင်းႁဝ်း တူဝ်ၼွင်ႉလၢဝ်ၵေႃႈ တမ်ႇတွၼ်ႈတႃးၵွၼ်ႇဢေႃႈ။ မိူဝ်ႈယူႇမိူင်းႁဝ်းတႄႉ ဢမ်ႇၸႂ်ႈဝႃႈ ဢမ်ႇၶႂ်ႈတႃးၼႆ ဢီႈသင်ၵေႃႈၵႃႈၼႃႇ ဢမ်ႇမီးငိုၼ်းသိုဝ်ႉမၼ်းၸႂ်ႉတႃးႁေ ယဝ်ႉထႅင်ႈလွင်ႈသမ်ႉ ဢႃႇယုႁဝ်းၵေႃႈ မၼ်းပႆႇယႂ်ႇၵႃႈႁိုဝ် ပႆႇႁူႉဝႃႈ ႁဝ်းတွင်ႈတႃးလႄႈ တွင်ႈတႃးလႄႈ ၵၼ်လႅတ်ႇၼႆႉၼႆ ယႃႇပေႁႂ်ႈမၼ်းပဵၼ်ဝႃႈ ပေႃးပႆႇပဵၼ်ၵေႃႈ ယႃႇၼႄလုမ်းလႃးၼႆ ယွၼ်ႉၵူၼ်းၵၢပ်ႈၼမ်တေဝူၼ်ႉၸိူင်ႉၼၼ်ၼၼ်ႉလႄႈ တေမီးၼႃႈၽႃႈပေႃႇၵၼ်ၼမ်။